ပီႈပေႃးဢမ်ႇမီးၸဝ်ႈမီးပေႃႈၵေႃႈ ၸၢႆးပီႈယွၼ်းႁၵ်ႉယိင်ႈ ၸွင်ႇတေၽိတ်း။ ၸူမ်းယဝ်ႉ ၸူမ်းယဝ်ႉ။ ၵွၼ်ႇလွင်ႈပီႈလွတ်ႈၵႃႈထၢမ် ပဝ်ႇမဝ်မီးတဵမ်မၼ်းယႃႇ သိၵ်ႉၶႃႈၼေႃႈ ပီႈႁဝ်းၶႂ်ႈယွၼ်း ပၵ်းထၢမ်ပွၵ်ႈဢိတ်းဢိတ်း ၶမ်ႈဢိူဝ်ႈ တၵ်းယႃႇပေၵႂႃႇပၢႆႈ ၶႂ်ႈၸွႆႈတႃႇၼႃႇ သႂ်ႇမႆႈပီႈမိူင်းယၢၼ် မႆႈပီႈၵူၼ်းၽၢၼ် ယဝ်ႉၵၼ်ၼႃႇ။ ၸွင်ႇဝႃႈၼႆၵေႃႈ ၼွင်ႉဢိူၺ်း ၸဵၼ်ၸႃႇလီလီလႄႈ ၵူဝ်ၶီဝၢႆးလိုၼ်း တိုၼ်းႁိုဝ်တၵ်းယွမ်း ၸွမ်းထုင်းတဵမ်ပၢၼ် ပေႃးၼွင်ႉပီႈဢဝ်ၵူၼ်းၽၢၼ်သၢင်ႈလႄႈ ပေႃးယိင်းဢီးၵေႃႈ ႁၵ်ႉဢွၼ်တႆး ပီႈၶိုၼ်းၼႅင်ႈယဝ်ႉၼေႃႈ ႁၵ်ႉၼေႃႈ။ ၸူမ်းယဝ်ႉ ၸူမ်းယဝ်ႉ။ ၸွင်ႇဝႃႈ မိူဝ်ႈလဵဝ်ၼႆႉ ဢွၼ်ၼွင်ႉပီႈ ဢထၢင်ႇမၢင်ယႃႇ ၸႂ်ဢွၼ်ၶႂ်ႈပိုင်ႈ ၸူၵ်ႈငိုၼ်းၼႃႈသႅင် တေဢၢင်ႈၽႅင်ႁူမ်ႈပႃး ႁၢင်ႈလမ်ႁၢင်ႈသႃႇ ၸၢင်ႈၸၢႆးၼႆႉ ယူႇဝႃႈၶိုၼ်း ၵႃႈၼႅင်ပႃး ပီႈၼႅင်ပႃး။ ၸူမ်းယဝ်ႉ ၸူမ်းယဝ်ႉ။ ၸွင်ႇဝႃႈ ၼွင်ႉဢိူၺ်း ၵွပ်ႈပိူဝ်ႈပီႈ ၸိုင်ၶဝ်ပဵၼ်တႆးယူႇ ပီႈၶိုၼ်းဝႃႈ ၸွမ်းမိူၼ်ၼင်ႇၼွင်ႉဢွၼ် တီႈယူႇသၢင်ႈ ၼႂ်းမဵဝ်းဝဵင်း တၢင်းၼႃႈႁၢင်ႈၸၢႆး တီႈသဝ်းသၢင်ႈၸွမ်း ၸွင်ႇတေလုၵ်ႈလွႆလႃး။ ၸူမ်းယဝ်ႉ ၸူမ်းယဝ်ႉ။ ၶမ်းမႃး ၶွင်တီႈသဝ်း ပီႈႁဝ်းဝႃႈ တေသဝ်းသၢင်ႈ ၸမ်တၵ်းတုင်း ၼူၵ်ႉယုင်ႈႁွင်ႉမေႃႈ ပီႈဢေႃႈ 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 သေႇသေႇ ထိုင်ၶႅၵ်ႇၵမ်ၼႂ်းၸႂ် ပီႈမႃးလႆႈဢွၵ်ႇလႄႇ ႁၼ်ၼွင်ႉၼၢင်းၵဝ် ႁၼ်ၼွင်ႉၼၢင်းၵဝ် ပီႈ။ ၸွင်ႇဝႃႈ မႄႈပီႈဢွၼ်ႇယိင်းၵေႃႈ ပဵၼ်ၼွင်ႉဢိူဝ်ႈ ၵမ်းၼႆႉ ပီႈၵေႃႈ ၸူမ်းလူင်ၸူမ်းလၢင် ယၢၼ်သေမိူင်းၵၢင်ၸႂ်မႃးၼႃႈ ၵိၼ်ၶျႃးၸွမ်းတၢင်း ၵိၼ်ဝၢင်းၸွမ်းၵုင်းၼႃႈ ယိၼ်းၸုင်ဝႆႉၸၢင်ႈၸၢင်ႈ လႄႈၼႃႈဢွၼ်ပၢင်လီ ႁၵ်ႉၵႄႇလုၵ်ႈဢူၵ်း မၵ်းၶေႃးၸႂ်။ ၵိၼ်ယွၵ်ႇၼေႃႈ။ ၸွင်ႇဝႃႈ ၵမ်းၼႆႉ ၵိုင်ႇတၢင်းပီႈပေႃး သမ်ႉတေဢၢင်ႈၵႂႃႇလႄႇလိၼ်လပ်းမိူင်းတႄႉ ၵမ်းၼႆႉ လႆႈႁၼ်ၼၼ်ႉပၢင်ၽၢင် ဢသၢၵ်ႈသႂ်ႇ ၸူမ်းမႃးၸူမ်းတႄႉၼေႃႈ ပီႈၼေႃႈ တိုၼ်းၶူမ်းႁၢင်ႈပွမ်ၺႃး ႁွင်ႈလင်ၸၢႆး။ ၸွင်ႇဝႃႈ ၼွင်ႉဢိူၺ်း ပီႈ ႁၢင်ႈလီႁၢင်ႈငၢမ်း တၢၼ်ႇပၢၼ်ၼွင်ႉၵဝ်ၼႆႉ ပီႈ ၸွင်ႇတေႁၵ်ႉႁိုဝ်လႃႇ ၵူၼ်းၵျေႃႇမေႃၵျေႃႇပီႈပေႃႈ တၢၼ်ႇငၢႆႈယိူင်ႈတူဝ်ၽၢႆ။ ဝၢႆးလႃႈမႃးဢမ်ႇသၢင်ႇတေႃႇ ဝၢႆးလႃႈမႃးဢမ်ႇသၢင်ႇတေႃႇ ယူႇၼွင်ႉဢၼ်တိမ်ႇၵျေႃႇ ၶိုၼ်းဢၢင်ႈတၵ်းၼႅင်ႈ ၶိုၼ်းဢၢင်ႈတၵ်းၼႅင်ႈ ယဝ်ႉပီႈ ယဝ်ႉပီႈ။ ၸွင်ႇဝႃႈ ၼွင်ႉဢိူၺ်း ပေႃးၼွင်ႉပီႈဢဵၼ် ပဵင်းႁႅင်းၶိုၼ်း လႃႈလိုၼ်းၵူၼ်းလဝ်ႈ ႁႂ်ႈပေႃးလႆႈပဵၼ်သေၵူၼ်း ၶၢင်းသဝ်းလဝ်ႈၼွင်ႉ ၼွင်ႉဢိူၺ်း ၸွင်ႇတေသပ်းၽေႃး ၵူႈဢႃႇယုၼွင်ႉၸွင်ႇမၢၼ်ႇ ပတိၵၢမ်ႇဢမ်ႇတၢၼ်ႇၵၼ်ၼႆ ၵူဝ်လႆႈၶိုၼ်းၼႅင်ႈ ၵူဝ်လႆႈၶိုၼ်းၼႅင်ႈ ႁွမ်ဢိူၺ်း။ ၸူမ်းယဝ်ႉ ၸူမ်းယဝ်ႉၼေႃႈ။ ၶၢမ်ႇမႃးယူႇ သမ်ႉတၵ်းသေၼႆႉ ဢၵျီးပူႇၸႂ် ၼႃႈလၢႆးၸဝ်ႈႁဝ်းၼႆႉ ၼႆယဝ်ႉ ၶၢမ်ႇၼွင်ႉသဝ်းသၢင်ႇတိူင်း လပ်းမိူင်းၸႂ်ယၢၼ်ဢိူဝ်ႈ ပီႈဝႃႈ မၢင်ၶေႃႈ မၢင်ၶေႃႈၼႆႉၵေႃႈ ၸႂ်ၵႅၼ်ႇဢၢႆၵႂၢမ်း တီႈၼႆႈဢၢႆၵႂၢမ်း။ ၸူမ်းယဝ်ႉ ၸူမ်းယဝ်ႉ။ ၸွင်ႇဝႃႈ ၼွင်ႉဢိူၺ်း မၢင်ပွၵ်ႈမၢင်ၶႃႈ ယူႇလၢတ်ႈၵႂၢမ်းသၢင်ႈတေႃႇ ၶေႃႈၵႂၢမ်းသၢင်ႈထုၵ်ႇ ၵႂႃႇၼွင်ႉဢၼ်ပီႈ မွၵ်ႇၽုၵ်ႇၸူၼ်ႁိူၼ်း ၵူၼ်းသေဢဝ်ပီႈႁဝ်းထၢင်ႇ ၸွႆႈလႄႈဢၢႆ ၶေႃသူပ်းၵႂၢမ်း။ ယၢမ်းၼႆႉ ပေႃႈသူၼွင်ႉ တၵ်းမႃးႁၵ်ႉႁဝ်း ပီႈသၢဝ်သၢင်ႇမိူင်း မေႃႇပၢတ်ႇပၢင် ၽၢင်တူင်ႈၼႃး ၶပ်ႉလွၵ်ႇၸႅၼ်ႇ ၶိုၼ်ႈတႅၼ်ႇမႃးလႄႈ ယိင်ႈႁွမ် ၶိုၼ်ႈတႅၼ်ႇမႃးလႄႈ ယိင်ႈႁွမ် ပီႈၼႃႈ။ ၸဝ်ႈၸွမ်းလိူဝ်ၵႄႈတွၼ်း ပီႈယွၼ်းၵပ်းဢုပ်ႇ ႁွၼ်ႇၸဝ်ႈမုၼ်ၸႃႇၼေႃႈ။ ယၢမ်းမိူဝ်ႈသူပီႈၶႂ်ႈၵၼ်မႃး လၢၼ်ႉမႃးၶႂ်ႈၵၼ် ၵႂႃႇသူမၼ်း ၵႅၼ်ႇဝၢၼ်တွၼ်း။ ပီႈတူၺ်းလူးၼွင်ႉ ပီႈထွမ်ႇၵႂႃႇ သေၶႃႈတေၼင်ႈဝႃႈ မွၵ်ႇၵႃႈႁိုဝ် လွင်ႈဝႃႈၵေႃႈ လွမ်ၽုတ်ႉၵၼ်ၼႃႇထွၼ်း။ ယၢမ်းမိူဝ်ႈသူပီႈႁဝ်း လႆႈဢဝ်ၵႂႃႇလၢတ်ႈတႃႇၽွႆႈ တီႈလႆႈၵဵပ်းဝႆႉၼႂ်းၼၢင်းႁၢင်ႈပျေႃႇၼႃႇ ယၢမ်းၶဝ်ႁူပ်ႉၺႃးၵၼ် ယၢမ်းၶဝ်လႆႈမႃးႁၼ်ၼႆၼေႃႈ ၼႆၼေႃႈ။ ဢေႃႈ ၵေႃႈပဵၼ်ၼေႃႈ ၼႆ ၸႂ်တီႈၵေႃႈပဵၼ်ၸႂ်တီႈတႄႉယဝ်ႉၼႃႇ။ ၸူမ်းလႄႈၶႃႈ ပီႈဢိူၺ်း။ ၸႃႉပီႈၼွင်ႉ တီႈလွင်ႈႁၵ်ႉၼၼ်ႉ လိူဝ်ၵႄႈတွၼ်း ပီႈဢိူၺ်း ယုမ်ႇမၢတ်ႈ ၶေႃႈလၢတ်ႈဢေႃႈ ၸႃႇၽၢႆႇၼမ်ႉၶွၼ်ႇ ၼႆႉၶႃႈသူ။ မႃးတီႈၼႆႈ ၵေႃႈပဵၼ်ၼေႃႈ။ ၸႂ်ႈၶႃႈ ပီႈဢိူၺ်း။ ၸႂ်ႈယဝ်ႉ။ မွၵ်ႇမီးၼႃႈလဵင်ႉဢေႇလိူဝ် ယၢမ်းတေႃႈလဵဝ်ၼႆႉ ႁဝ်းၶႂ်ႈထၢမ်သၽႃႇပီႈဢွၼ်ႇ သွင်ဢိူဝ်ႈလႃႈ။ ပီႈဢိူၺ်း ယၢမ်းမိူဝ်ႈပီႈၸဝ်ႈယၢၼ်ၶႂႃ မႄႈထၢၼ်ႇၼႃႈတီႈသၢင်ႈ သူပီႈၸဝ်ႈ ထုင်ႉမိူင်းပၢတ်ႇဢၼ်ၼၼ်ႉၼႃႇ ၸွင်ႇမူၼ်ႈသိူဝ်း ပျေႃႇၵၢင်ၶႂႃ။ ယၢမ်းမိူဝ်ႈၶျေႃး ပီႈႁဝ်းယူႇဝၢင်း တီႈၸွမ်းသဵၼ်ႈတၢင်းၼၼ်ႉ ၸွင်ႇပျေႃႇ ၼုမ်ႇၼွၼ်း ဢိူဝ်ႈ ၼွင်ႉယွၼ်းထၢမ် ယၢမ်းမိူဝ်ႈၽွင်းၼႆႉ ႁၵ်ႉဢိူဝ်ႈ ႁွမ်ဢိူဝ်ႈၼႃႇ။ ဢေႃႈ ၵေႃႈပဵၼ်ၼေႃႈ ၼႆႉ ႁႂ်ႈပေႃးမိူၼ်ၼင်ႇၼႆၵေႃႈ ယႃႇပေၼေႃႈ ၼေႃႈ။ ၸူမ်းတႄႉၶႃႈ ပီႈဢိူၺ်း။ ၸဝ်ႈပဵၼ်ႁဝ်း ၸဝ်ႈလဝ်ႈၵူၼ်းလဝ်ႈ ၸႂ်ႁဝ်း တီႈဝႃႈမူၼ်ႈသိူဝ်းၼေႃႈ။ ဢလူဝ်းလူဝ်း ၸႂ်ၼွင်ႉယိင်း တီႈၸိုင်ၶႂ်ႈမႃး သင်ႇသၢဝ်ၵူၼ်းလၢတ်ႈမိူင်း ထုင်ႉၵႃႈ ပတ်ႉၶိူဝ်းယွင်ႈ။ ပီႈမူၼ်ႈၼၢင်းဢႃႈ ၵူၼ်းႁၢင်ႈၸဝ်ႈဢၼ် ၸွင်ႇဢဝ်ၼႆႉပီႈ ယူႇသမ်ႉဢမ်ႇၵိုင်ႇ ပႆယၢင်ႈၵိုၵ်းဝၢၼ်း။ ဢၼ်မိူဝ်ႈႁဝ်းၼင်ႈ မႃးႁူမ်ႈၺႃး ပီႈဢဝ်ၸူဝ်ႈၶႃႈ ၼႆႉငိၼ်းမူၼ်ႈလူၼ်ႉၼႃႇ ပျေႃႇသႃႇယႃႇ လွင်ႈတၢင်းထုၵ်ႇ ၵျႃႇပႃႇ ႁိုဝ်သေမီး တီႈႁိင်ႈဢႃႈလႆႈ ႁိုဝ်သေမီး တီႈႁိင်ႈလႆႈ ႁၵ်ႉႁွမ်ၼွင်ႉ။ ၸဝ်ႈဝႃႈယွၼ်းသင်ႇပီႈၸဝ်ႈၼႃႈ ပေႃးသူၶႂ်ႈႁၼ်ဝၼ်းႁဝ်း ၸွႆႈလဝ်ႈထွမ်ႇမၢတ်ႈငိၼ်းၼေႃႈ။ ၵွင်းလႃႈ တီႈၸွင်ႇယုမ်ႇ ႁိုဝ်ၼႃႇ ၶႂ်ႈယွၼ်းထၢမ်ၼႆၼႆႉ။ ပီႈတွႆႇလူႇတဵၼ်းႁဝ်းၸဝ်ႈ တဵၼ်းၵေႃႈပဝ်ႇလႆႈၼႃႇ ပႃႇၵႃႇတႃႇၵေႃႈၶႄႇၼႃႇ ၵျွၵ်ႉၶႄႇတေႃႇၶျၢမ်းယႂ်ႇၼေႃႈ။ ဢၼ်တီႈၼႆႈ မဵဝ်းႁႅင်းတိုဝ်ႉၸႂ် တီႈၼႆႈဢဝ်လႆႈၶႆႈ ပဵၼ်ႁဵတ်းတၢင်း ယၢမ်းမႃးတွင်းၼႂ်းၸႂ် တီႈထွမ်ႇၵႂႃႇ ဢဝ်ၶဝ်ႈၼႂ်းႁူၼႃး။ ၶူးမေႃလႄႈပေႃႈမႄႈ ႁႂ်ႈလုၵ်ႈယဵၼ်ႇငႄႈသွၼ်ပၼ် ဢေႃးဝႃႇတ ပုင်ႇၵႂၢမ်း ၵူႈဝၼ်းယၢမ်းမွၵ်ႇလၢတ်ႈ ၶႂ်ႈႁႂ်ႈလီမီးၺၢၼ်ႇ ၸင်ႇပွၼ်ႈဢၢၼ်ႇၼႄၸေး ပေႃးဢမ်ႇထွမ်ႇၵႂၢမ်းသွၼ် ႁူႉတၵ်းဢွၼ်တူၵ်းယၢၵ်ႈ ပၢၼ်လဵဝ်ဢိၵ်ႇမိူဝ်းၼႃႈ ဢမ်ႇတွၼ်ႉၵႃႈႁူင်ႁၢင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင်ၽႅဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႇၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈ မီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈယိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈမႃး လႆႈလွမ်မုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းၶွင် ၸၢႆးၶုၼ်သႃႇဢွင်ႇ ပီႈၼွင်ႉႁဝ်းၶႃႈ တွၵ်ႇၸုမ်ႈတၢင်းႁၵ်ႉ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႇတၢင်းႁွင်ႉ လွင်ႈၵႂၢမ်း လွင်ႈတၢင်းႁၵ်ႉတၢင်းပႅင်း ယိင်းလႄႈၸၢႆး ၸၢႆးလႄႈယိင်း တီႈမီးတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တၼ်ႇႁႃႇၵိလေႇသႃႇ လေႃးၽ ပၢၼ်ပဵၼ်ၵူၼ်း မီးမိူၼ်ၼင်ႇၵၼ် ၵူႈၵေႃႉ ၼမ်ၼမ်ဢေႇဢေႇ ယူႇတီႈဝႃႇသၼႃႇၵုသူဝ်ႇ ၶွင်ၽႂ်မၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈဢၼ်ပျေႃႇယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်းမုၼ်တၢင်ႇၵျေးၸူးယႂ်ႇၼမ် သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တၢင်းႁူင်းပွႆႇသဵင်ၶႃႈ တၢင်းလႅင်း FM ၼေႃႈ တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com တၢင်းလႅင်း ယူႇထုပ်ႉ ပႃး ၸိုဝ်ႈဝႃႈ ပၢၼ်ၵဝ်ႇၶႃႈ ၽႃႇသႃႇဢင်းၵိတ်ႉၼေႃႈ PANKAO ႁေႃးဢၢၼ်ႇဝႃႈ ပၢၼ်ၵဝ်ႇ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၶႃႈၼေႃႈ။ ၼင်ႇႁိုဝ် ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ဢူဝ်း ၽႃႇသႃႇလူႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူႇ တူဝ်တူၺ်း တူဝ်ၽတ်ႉ တူဝ်ႁေႃး လွင်ႈလေႃႇမုၼ်တူၼ်ၸႂ် ပၢႆးမွၼ်းၶိူဝ်းတႆး ၼင်ႇႁိုဝ်ႁဝ်းၶႃႈတေၽၢၵ်ႇၽင်ဝႆႉပၼ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး။ ႁဝ်းဢူမ်ဝႆႉမၼ်းတေႁၢႆလူး၊ ၶၢႆးဝႆႉမၼ်းတေယူႇၶႃႈ။ ဝႆႉပဵၼ်တူဝ်လိၵ်ႈတူဝ်လၢႆးဝႃႈ ဝႆႉပဵၼ်ၼမ်ႉၵႂၢမ်းလွင်ႈႁႆႈလွင်ႈတိုင်ႈဝႃႈ ၽၢၵ်ႇၽင်ဝႆႉၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉဝႃႈ မိူဝ်ႈပူၼ်ႉမႃး ႁဝ်းၺႃးပိူၼ်ႈမႃးႁုပ်ႈသိမ်းပႅတ်ႈ ယႃႉပႅတ်ႈ တဝ်ပႅတ်ႈ ၵဝ်းပႅတ်ႈမႃး တင်းၼမ်ယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေႁႂ်ႈႁုင်ႁႂ်ႈႁၢႆၶႃႈၼေႃႈ။ ၽႃႇသႃႇၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ၼင်ႇႁိုဝ် ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း။ ဢမ်ႇမီးၵၢပ်ႈပၢၼ်ၵဝ်ႇ ၵေႃႈဢမ်ႇမီးၵၢပ်ႈပၢၼ်မႂ်ႇလူးၼေႃႈ။ ဢမ်ႇမီးၵၢပ်ႈပၢၼ်မႂ်ႇ ၵေႃႈဢမ်ႇမီးတီႈလီၸႂ်ယႂ်ႇ တႃႇတီႈတေမီးၵေႃႉမႃးသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီ ၽႃႇသႃႇ သႃႇသၼႃႇ ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၶႃႈၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ႁူမ်ၸူမ်းႁပ်ႉတွၼ်ႈ ၸူမ်းသိူဝ်းၸွမ်းၶႃႈ ပေႃႈလဵင်ႉမႄႈလဵင်ႉၼေႃႈ။ ၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်မိူဝ်ႈၼႆႉ၊ ၸိူဝ်းၸႃႉလႆႈတေႃႉငိုၼ်းၶမ်း ပီႈၸေးၽၢၵ်ႇဝႆႉၼႂ်းပၢၼ်ငိုၼ်းမိူဝ်ႈၼႆႉ ၸိူဝ်းၸႃႉလႆႈလဵင်ႉၸဝ်ႈတီႈၸဝ်ႈတၢင်းၵၼ်ၵေႃႈယဝ်ႉ၊ ၵႃႉဢွင်ႇၶၢႆမၢၼ် လႆႈႁူပ်ႉထူပ်းၼႃႈၵၢၼ် ပေႃႈလဵင်ႉမႄႈလဵင်ႉ တီႈလီလီၵေႃႈယဝ်ႉ ၸူမ်းသိူဝ်းၸွမ်းၶႃႈ။ ၸိူဝ်းၸႃႉမီးတၢင်းႁၵ်ႉတၢင်းပႅင်းတေႃႇၵၼ် ၽူဝ်လႄႈမေး မေးလႄႈၽူဝ် ၸူႉႁၵ်ႉၵေႃႉတမ်းၸႂ်ၵၼ် မီးတၢင်းႁၵ်ႉတၢင်းပႅင်း တီႈႁိူဝ်ႈပိူင်သႂ်တေႃႇၵၼ် မိူဝ်ႈပူၼ်ႉမႃး ပႅၵ်ႉသမ်ႉဝႃႈ လႆႈၽိတ်းပိူင်ႁိူင်းၵိူင်းမိူၵ်ႈလိူင်ႇတေႃႇၵၼ်ၵႂႃႇ ပွႆးသွၼ်းၼမ်ႉလိူၼ်ႁႃႈ ပွႆးၵၼ်ႇတေႃးလိူၼ်ႁႃႈ ဢူဝ်း တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ လႆလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ ၽွင်းယၢမ်းလိူၼ်ႁႃႈ လပ်းၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႈမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႈမၢၵ်ႇႁၢၼ်မႄႈ မၢၵ်ႇၶွၼ်ႈမၢၵ်ႇႁၢၼ်ယၵ်ႉတူၺ်းငဝ်းသေလႄႈ ပၢၼ်ပဵၼ်ၵူၼ်းႁဝ်း မိူဝ်ႈလဵဝ်ပဵၼ်လိူၼ်ႁႃႈမႂ်ႇ တႄႇငဝ်ႈၶဝ်ႈပီၵေႃးၸႃႇ သၵ်ႉၵရဵတ်ႈၼမ်ၶိုၼ်ႈမႃးထႅင်ႈၼိုင်ႈတူဝ် ဢႃႇယုဢသၢၵ်ႈၵေႃႈၼမ်ၶိုၼ်ႈမႃးထႅင်ႈၼိုင်ႈပီ ၽွၼ်းလီၵေႃႈ ၵျၢမ်ႇမႃးၶတ်းၸႂ်ႁဵတ်းႁၢင်ႈသၢင်ႈပွင်ၵႂႃႇ မၵ်းမၼ်ႈမၼ်ႈၵိုမ်းယူႇ သၢႆပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပိုင်ႈဢိင်ဢႃးၵူဝ်းၵူဝ်းၵၢႆႇဢဝ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တင်းၵဵဝ်ႇၸႃးႁဝ်းၶႃႈ လႆႈယူႇသၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်သေလႄႈ ႁဵတ်းမႃးႁႃလႆႈ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ႁႂ်ႈမီးတၢင်းသိုၼ်ႇသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ်ၶမ်ႈၼႂ် ယႃႇပေႁႂ်ႈၽႂ်လႂ်လႆႈမႃးႁုပ်ႈသိမ်းဢဝ်ငိုၼ်းၶမ်းပိတ်ႉၸေး ၸွမ်းမႃးမၢပ်ႇမႂ် ဢဝ်ၶွင်ႁဝ်းလႆႈ ၶတ်းၸႂ်ၶႃႈ ၼုမ်ႇႁၢႆးၸၢႆးယိင်းႁဝ်းၼေႃႈ။ ဢၼ်ၼႆႉ ဢမ်ႇလႆႈသႄႉၼႄးၽႂ်ၶႃႈ ၵူၺ်းၼႃႇ မွင်ၵေႃႉ ၵွပ်ႈပိူဝ်ႈဢထၢင်ႇယႂ်ႇတေႃႇပိူၼ်ႈၼႆလႄႈ လႆႈၽိတ်းပိူင်ႁိူင်းၵိူင်းၵႂႃႇ ၼႂ်းပိၼ်ႇၸသီႇလႁႃႈပႃး တင်းၵဵဝ်ႇၸႃး တေၽိတ်းမၢႆမီႈဝၢၼ်ႈမိူင်း လႆႈမၢပ်ႇလႆႈမႂ် လႆႈငိတ်ႈလႆႈပေႃႉ လႆႈႁႅမ်လႆႈထုပ်ႉ လႆႈပေႃႉလႆႈငႅၼ်းတေႃႇပိူၼ်ႈၵေႃႈယဝ်ႉ ဢမ်ႇဢဝ်သႂ်ႇၸႂ် ဢမ်ႇႁူႉဝႃႈ ႁိရိဢွတ်ႉတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ ဢမ်ႇမီးၼႂ်းၵႄႈၵၢင်ၸႂ်။ ၵမ်းလိုၼ်းသုတ်းၵေႃႈ လႆႈၵႂႃႇၵိၼ်ၶဝ်ႈၵိၼ်ၽၵ်း ယူႇၼႂ်းထွင်ႇၼႂ်းၶွၵ်ႈ ဢမ်ႇၶႂ်ႈပဵၼ်ၶႃႈ ပီႈၼွင်ႉႁဝ်းၶႃႈ။ ၶႂ်ႈလုၵ်ႈလၢၼ်ပီႈၼွင်ႉတႆး မီးၼႃႈမီးတႃ မီးၵႃႈမီးၶၼ် ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈၼေႃႈ။ ၸူမ်းသိူဝ်းၸွမ်းၶႃႈ။ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈ ႁူပ်ႉထူပ်းတၢင်းယူႇလီမၢၵ်ႈမီးယဝ်ႉ ၶႅၼ်းတေႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီးထႅင်ႈ။ ႁူဝ်ႈ ယႃႇပေလႆႈႁိူတ်ႇႁၢင်ႈ ယႃႇပေလႆႈႁႅင်ႈ မီးယဝ်ႉမီးထႅင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၼႆလႄႈ တေလႆႈတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး လဵင်ႉၸဝ်ႈတီႈၸဝ်ႈတၢင်းၵၼ် ပဵၼ်ဝၼ်းၵဝ်ႈၵွင်ပႃး 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီပႃးလူး မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ႁႃႈမႂ်ႇ ၶိုၼ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၵဝ်ႈၵွင်ၼႆလႄႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းလွင်ႈမႃႇသႃႇပၢင်သွမ်ႈ ၽင်ၽီၽဝ်ၽီ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ႁဵတ်းၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ် ႁဵတ်းပွႆးပၢင်ၶႅၵ်ႇ တေၸႃႉတေႃႉၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တီႈၼႃႈႁိူၼ်းတႃယေး ဢမ်ႇလီႁဵတ်းလႃးလႃး။ မၼ်းပဵၼ်လိူၼ်ႁႃႈ ၶိူဝ်းတႆးႁဝ်းပိူၼ်ႈလႄႇၵၼ် မၼ်းပဵၼ်လိူၼ်ၵိၵ်ႈ ၵမ်းတေလႆႈႁႆႈငႃႈငႃႈ ပီႈၼွင်ႉႁဝ်းၶႃႈ မွင်ၵေႃႉတိုဝ်ႉတၼ်း မိူဝ်ႈၶႂ်ႈလႆႈၵၼ် ဢဝ်ၸၢင်ႉမႃးတိုတ်ႉမႃးၸၼ်ဝႆႉ ၽႂ်လႂ်ႁၢမ်ႈသီးၵေႃႈဢမ်ႇထွမ်ႇ ၵမ်းလိုၼ်းသုတ်းပဵၼ်ႁိုဝ်လႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈဢိမ်ႇပိူၼ်ႈၸၢၼ်ယဝ်ႉၵေႃႈ ၶူဝ်းလဵင်းတမ်ႇတၼ်းတေႃႉ ပိူၼ်ႈဢဝ်ပိုဝ်ႉဢွၵ်ႇၽၵ်းတူပႃးတႅင်း ပိတ်ႉလူင်းႁိူၼ်းထႅင်ႈ ၼၼ်ႉၵေႃႈ ပီႈႁၢင်ႈၵေႃႈဝူၼ်ႉဢဝ်ၶႃႈ ပီႈၼွင်ႉႁဝ်းၶႃႈ မွင်ၵေႃႉၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ မၼ်းၶႂ်ႈလႆႈၵၼ်လူး မိူဝ်ႈမႂ်ႇမႂ်ႇ ပေႃးဢိမ်ႇၸၢၼ်ၵၼ်မႃးတႄႉ ဢမ်ႇမီးတၢင်းမဵတ်ႉတႃႇတေႃႇၵၼ်ၼေႃႈဝႃႈ တၼ်းပေႃႉပၼ် ပေႃႉ တၼ်းပေႃႉၵေႃႈပေႃႉ တၼ်းပိတ်ႉၵေႃႈပိတ်ႉ ၼၼ်ႉၼႃႇ မၼ်းပဵၼ်ၼင်ႇၼႆ။ ဢမ်ႇၶႂ်ႈမၼ်းပဵၼ်ၶႃႈ ႁႂ်ႈႁဝ်းၵီႇလိတ်ႈၼႂ်းပၢၼ်ႁဝ်းသေလႄႈ ၵႃႈပၢၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈပဵၼ်ၼင်ႇၼၼ်ထႅင်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးမႃးသႃႇပၢင်သွမ်းၽင်ၽီ ပဵၼ်ဝၼ်းၵဝ်ႈၵွင်ပႃးၼေႃႈ။ ၸႃႉၸိူဝ်းၼႆႉ ငိူင်ႉဝႄႈ ၵူၺ်းၼႃႇဝႃႈ ဢလူဝ်းလူဝ်း ပေႃးပဵၼ်မင်ႇၵလႃႇလီ မင်ႇၵလႃႇမႃး တီႈတႄႉ ၵေႃႈ တၢင်းပုၵ်းတၢင်းပဵၼ် ဝၼ်းဢွၼ်တၢင်းသုတ်း ႁူပ်ႉထူပ်းထိုင်မိူဝ်ႈၼႆႉယဝ်ႉ ပဵၼ်ပုၼ်ႈၽွၼ်းလီၼႃႇ တီႈပဵၼ်မင်ႇၵလႃႇတႃႇတၢင်းယူႇလီမၢၵ်ႈမီး တေမႃးထၢပ်ႇထႅင်ႈၵွင်သႂ်ႇပၼ်ႁဝ်း ၵွပ်ႈပိူဝ်ႈပဵၼ်ဝၼ်းၵဝ်ႈၵွင်လႄႈ 11 ၶမ်ႈထႅင်ႈ တၢင်းႁိူင်းပိူင်းသႂ်ၽႃႉတီႈသႅင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ သမ်ႉမႃးပဵၼ်ၵုသူဝ်ႇၽွၼ်းလီထႅင်ႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈၶွင်ႁဝ်း ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 10 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ်လႄႈ ၸွမ်းတွင်ႈထၢမ်ဢဝ်ငိုၼ်းၶမ်းပိတ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ မိူဝ်ႈၼႆႉ ပၢင်ဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉၶပ်ႉၶူဝ်းၵုၼ်ႇလႆႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇ ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၼေႃႈ။ ပေႃႈလဵင်ႉမႄႈလဵင်ႉ တၢင်းလမ်းပုၼ်း ၸဝ်ႈၶွင်သူၼ်မၢၵ်ႇၶေႃႈ လိင်းလမ်းယႆး ၸဝ်ႈၶွင်သူၼ်မၢၵ်ႇမုၵ်ႉမၢၵ်ႇဢုၼ် တီႈမီးလုၵ်ႈမီးႁူၺ်ႇၼေႃႈ။ ပီႈၼွင်ႉတၢင်းမိူင်းပႃႉ ဝႃႈၸႃႉၸိူဝ်းၼႆႉ ပီႈၼွင်ႉသူၼ်မၢၵ်ႇၸွၵ်း တၢင်းမိူင်းၽၢင် ဝႃႈ တၢင်းဝဵင်းႁႅင် ဝႃႈၸႃႉၸိူဝ်းၼႆႉ တေၸႃႉသႂ်ႇၽုၼ်ႇသႂ်ႇပုၺ် တေၸႃႉၽုၵ်ႇသွမ်ႈ ၶႅမ်ႉလီၼႃႇ မိူဝ်ႈၼႆႉၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇယဝ်ႉၼႄႇ။ ပိူၼ်ႈၵေႃႈတႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ တႃႇလွင်ႈၽုၵ်ႇလွင်ႈသွမ်ႈ ယဝ်ႉႁဝ်းပဵၼ်ၵူၼ်းၵႃႉၼၢႆးၶၢႆ ၵႃႉၶၢႆၵၢတ်ႇဝူင်ႈၵၢတ်ႇဝၼ်းၵၢတ်ႇလိူၼ်ၼႄႇ ၽုၺ်ႇသႅင်ႇၼႄႇ ပိူၼ်ႈၵေႃႈတႆႈၵူႈဝၼ်းဝၼ်း တီႈႁဝ်းၵႂႃႇၶျႃႉၶူဝ်းၵုၼ်ႇ တီႈႁဝ်းၽုၺ်ႇသႅင်ႇ ပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ၽၢႆႇသၢႆႉမိုဝ်း ပၵ်းလူင်းၼႃႈလိၼ်မိူင်း 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉတီႈပႆႇသဵင်ႈပိူၼ်ႈ ၶျႃႉဝႆႉတီႈတႅမ်ႇ ၵူဝ်းၵႆႇဝႆႉတီႈသုင်ၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ဝၼ်းလီဝၼ်းထုၼ်းၶႃႈ ပဵၼ်ဝၼ်းၼၼ်ႇတႃႇတိၵ်ႉထိပႃး လူလွမ်လုမ်းလႃး ၸေႇတီႇထၢတ်ႈမျၢတ်ႈလႄႈ တေၸႃႉၵႃႉၶၢႆၶူဝ်းၶုၼ်ႇ ၼႂ်းသူဝ်ႇသျႄႇ ၽုၺ်ႇသႅင်ႇ ၶႅမ်ႉလီၼႃႇၶႃႈ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ် လႆႈလီၼႃႇၶႃႈ။ သၢႆႉၶူၼ်ႁူဝ် ၵႅၼ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅၼ်ႇၼိပ်ႉတိၼ်ၼိပ်ႉမိုဝ်း လႆႈလီၼႃႇၶႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽႆးၸပ်းတဵၼ်းတႆႈ မိူဝ်ႈၼႆႉၼေႃႈ ပဵၼ်ၵူၼ်းၶွပ်ႈၶူပ်ႇဝၼ်းၵိူတ်ႇၼႄႇ ႁဵတ်းတၢင်းမၢၵ်ႈမီးၸီးပွႆးယေး မီးလွင်ႈၶေးလွင်ႈၶဵင်ႇၼႄႇ တေမီးလွင်ႈဢွၵ်ႇတႃပႆတၢင်းၵႆၼႄႇ တႆႈႁႃလွင်ႈၼႃႈၵၢၼ်ၼႃႈငၢၼ်းၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇတၼ်းလႆႈတႆႈမိူဝ်ႈပွႆးသၢင်းၵျၢၼ်ႇ ပွႆးသွၼ်းၼမ်ႉ ပွႆးၵၼ်ႇတေႃးလိူၼ်ႁႃႈၼႄႇ ၸႃႉၸိူဝ်းၼႆႉ မိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၵႂႃႇပုၵ်ႉၸေႃႇၵၼ် ဝဵင်းၵဵင်းမႆႇ လႆႈၵႂႃႇပုၵ်ႉၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၵေႃႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇတီႈလမ်းပုၼ်း ၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း သၼ်ပႃႇတွင်း မႄႈဝၢင်း တီႈၸွမ်တွင်း လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ မႃးပုၵ်ႉၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းၼိူဝ်လွႆဢိၼ်းထၼူၼ်း မႄႈမႃးလႆး မႄႈၼႃးၸွၼ်း မႄႈၸႅမ်ႇ ၵႂႃႇပုၵ်ႉၸေႃႇတီႈမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼႃႈ တူင်ႇဝဵင်းၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇၵူႈၵွပ်ႇလိၵ်ႈ ထၢႆႇဢေႇၵသၢၼ်ၼၼ်ႉ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈတႅင် မႄႈလိမ်းၶႃႈ ၵႂႃႇပုၵ်ႉၸေႃႇတီႈမႄႈတႅင် တီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄႇ ပူၼ်ႉၽႆးလႅင်ၽႅပ်ႉမႅပ်ႈတီႈၵျေႃႇလႄႇ ၵႂႃႇဢိတ်းလဵဝ် ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသွၵ်ႉၵျႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ၽူဝ်ႁဝ်း မေးႁဝ်း ပေႃႈမႄႈႁဝ်းၼႄႇ မႄႈပႃႈပေႃႈလုင်းႁဝ်းၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ၸိူဝ်းၸႃႉၶဝ်ပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ တႃႇၶဝ်တေသိုဝ်ႉလူတ်ႉလႃးၵႃးၶီႇဝႃႈ တႃႇသီႁိူၼ်းသီယေးဝႃႈ တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉဝႃႈ တေႁွမ်သိမ်းငိုၼ်းၶမ်းပိတ်ႉၸေး ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႉၵျႃႇ။ ပေႃးပဵၼ်ဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီမုၼ်ထဝ်ႈမုၼ်ၼုမ်ႇလႄႈ သီၵမ်ႇ ပိူၼ်ႈလႄႇၵၼ်သုင်သွင်ၸႂ် ပေႃးပဵၼ်ၵူၼ်းဝၼ်းသွၵ်ႉၵျႃႇ။ ၼႆႉတၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁႂ်ႈဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ် သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး ၼႂ်းထူင်ၼႂ်းထူင်ႁဝ်း တေႁွမ်ပွင်ပိတ်ႉၸေးဝႆႉ ငိုၼ်းၶမ်းၼမ်လိူင်ႇလႆႈ လႄႇၵၼ်သုင်သွင်ၸႂ် သီလႅင် သီၶမ်း သီၶွင် သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်သွင်ၸႂ် သီၶဵဝ် သီလိူင် သီလမ် ၼႆႉၼမ်ႉၵၢမ်ႇၵျူဝ်ႇၸတႃႇ ၵူၼ်းဝၼ်းသွၵ်ႉၵျႃႇ မိူၼ်ၼင်ႇပီႈၼွင်ႉၶျႆးပြႃးၵၢၼ် မိူင်းၽၢင်ၼႆႉ ပွင်ႇၸႂ်လီၼႃႇ ပိူၼ်ႈၵူဝ်းၵႂၢႆႇမႃးလႆႈ 7 ပီပၢႆဢေႃႈ ပေႃႈၸေးလေး ၼၼ်ႉၼႃႇ ၶျႆးပြႃးၵၢၼ် မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လွတ်ႈလပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း လႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မီးဢၢႆႈတႃႈတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႈၸေႃႇၵၼ်လႆႈ တီႈဝၢၼ်ႈမႄႈၼႃႉ တီႈသႅင်ၸရိယႃးသိင်ႇၵိူဝ်ႇ တီႈသႅင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး။ လုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂႃႇတီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ၶၢႆၶူဝ်းလူႇဝႃႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ၸွမ်းၼႂ်းၵၢတ်ႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်။ ၸေႇတၼႃႇၼၼ်ႉ တႃဝုၼ်ပုၼ်ႈၽွၼ်းႁဝ်းၶႃႈ တီႈသြႃႇသမႃး ၶူးဝႃးၸဝ်ႈႁဝ်းၶႃႈ မဵတ်ႉတႃႇမင်ႇၵလႃႇ ဢမိင်ႉၶျႃႉပၼ်ႁဝ်းၶႃႈ ႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းၸႃႉႁဝ်းၶႃႈ ဝႃႇသၼႃႇထိူၵ်ႈ ၵုသူဝ်ႇထိုင် ပုၵ်ႈၸေႃႇၵူဝ်းၵႂၢႆႇယဝ်ႉ ၼင်ႇႁိုဝ်တေလႆႈမီးတၢင်း ႁိူဝ်ႈႁိူင်းပိူင်းသႂ် ၵၢင်ၸႂ်ပၢၼ်ပဵၼ်ၵူၼ်း ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပိူင်းပၼ်ယဝ်ႉ ၸိူဝ်းၸႃႉၶိုၼ်ႈယႂ်ႇမၢၵ်ႈမီး ဢမ်ႇႁႂ်ႈၶိုၼ်းမႃးတူၵ်းမႃးယုပ်ႈယွမ်း ၸိူဝ်းၸႃႉဢမ်ႇပႆႇမီးပုၼ်ႈၽွၼ်း ဝႃႇသၼႃႇဢမ်ႇထိူၵ်ႈ ၵုသူဝ်ႇဢမ်ႇပႆႇထိုင် ႁႃတႃႇၵိၼ် တႃႇႁႃတႃႇဢိုပ်းတႃႇဢပ်း ႁၢမ်းၵၢၼ်ႁၢမ်းငၢၼ်းၼႆႉ ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇသၢင်ႈ ဢမ်ႇတၼ်းယၢၼ်ၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ် တုၵ်ႉၶတူဝ်မဝ်ႇၵႃး တုၵ်ႉၶပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ ၼင်ႇႁိုဝ် ၸိူဝ်းၸႃႉၽူႈမီးၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇၼင်ႇၼႆ တေဢမ်ႇလႆႈႁိူတ်ႇ တေဢမ်ႇလႆႈႁႅင်ႈ ၼင်ႇႁိုဝ်ဝႃႇသၼႃႇၼၼ်ႉ ၵုင်ႇၵုၼ်းမုၼ်ငဝ်းၽွၼ်းလီ တေၼင်ႇၽိူၵ်ႇဢၢင်ႇၶၢဝ် တေလႆႈထႅင်ႈ မျႃႉထွၵ်ႇမျွၵ်ႇပၼ် ႁူပ်ႉထူပ်းတၢင်းႁိူင်းပိူင်းသႂ်လႄႈ ႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉတီႈလီ ႁဵတ်းတေႃႇၵေႃႈ မၢၼ်ႇသၢင်ႈတၼ်းယၢၼ်ၶိုၼ်ႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ယူႇတူၵ်းဝၢၼ်ႈမိူင်းလႂ် ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းၵမ်း ပၼ်ၶမ်းပၼ်ထမ်း ပၼ်သိၼ်ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းပၢၼ်ပဵၼ်ၵူၼ်း လႆႈယုၵ်ႉယွင်ႈတၢင်းပဵၼ်ယူႇ ၶွင်ၸိူဝ်ႉၶိူဝ်းတႆး ဢမ်ႇလႆႈယူႇသိုင်ႇသိုင်ႇမႅပ်ႉမႅပ်ႉ ႁႂ်ႈလႆႈယူႇၼႂ်းၵႄႈၵၢင်ဝႃႈ လုၵ်ႈလၢင်းၶႂ်ႈၵႂႃႇႁဵၼ်းဝၢၼ်ႈမိူင်းလႂ်ၼေႃႈ ၶႂ်ႈၵႂႃႇဝၢၼ်ႈမိူင်းလႂ်ၼေႃႈ ၶႂ်ႈႁဵၼ်းႁူႉၽႃႇသႃႇလႂ်ၼေႃႈ ၶႂ်ႈႁဵတ်းၼႃႈၵၢၼ်လႂ်ၼေႃႈ တေလႆႈယုၵ်ႉယွင်ႈတၢင်းပဵၼ်ယူႇ ၸိူဝ်ႉၶိူဝ်းတႆးၼႆလႄႈ ပေႃးၸိူင်ႉၼင်ႇၼၼ် ထိုင်လႆႈၽိတ်ႈပၢင်းၵႂႃႇဝႆႉပၼ် ဢွၼ်တၢင်းတီႈတေၽိတ်ႈပၢင်းၵႂႃႇ ၵေႃႈလႆႈၸုၵ်းမုၼ်းပဝ်ႇၶႃႇထႃႇသၢင်းၸႂ် ဝၼ်းလႂ်ပဵၼ်ဝၼ်းလီ ၸွင်ႇၵွႆႈလူင်းဢၢင်းလႆႈ ဝၼ်းလႂ်ပဵၼ်ဝၼ်းထုၼ်း ဝၼ်းမျၢတ်ႈ ဝၼ်းၸွတ်ႇ ၸွင်ႇၵွႆႈ တေၸႃႉၸုၵ်းမုၼ်းလႆႈ ဢမ်ႇၸႂ်ႈလႆႈဝႃႈ ၵိုင်ႉၵၢင်ႉလႃႈလီႈ ႁဵတ်းလႆႈၵူႈမိူဝ်ႈၵူႈဝၼ်းလူး။ မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉ ပဵၼ်ဝၼ်းပႅတ်ႈၵေႃႈ ႁဵတ်းဢမ်ႇလႆႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်း ပဵင်းလူင်လၵ်းတႅင်ႇၼေႃႈ ပုၵ်ႈၸေႃႇလႆႈ တီႈသႅင်ႇၸိၼ်ႉၸႅင်ႈၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၶႃႈ။ ပေႃးၼႂ်းဝဵင်းဝဵင်းႁႅင် ပီႈၼွင်ႉမႁႃထၢတ်ႈၵွင်းလူမ်း ပီႈၼွင်ႉတၢင်းသႅၼ်ႁႆၸႃႉၸိူဝ်းၼႆႉ မႃးတီႈသႅင်ႇၼွင်ႉၼၢင်းပေ သႅင်ႇဢေႃးလဝၼ်း သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး၊ သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ်ၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၼေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးဢေႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ၼႂ်းၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ တႃႇတီႈတေပိူၼ်ႈလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ သိုဝ်ႉထီႇထူဝ်းထီႇၼၼ်ႉ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ယဝ်ႉၵေႃႈ ပိူၼ်ႈလႄႇၵၼ်ၵႂႃႇ ငိူင်ႉဝႄႈၼေႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၢၼ်ႈသွၵ်ႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ၸၢႆးၶုၼ်သႃႇဢွင်ႇ မိူဝ်ႈၵႆႈၵေႃႈၶုၼ်သႃႇဢွင်ႇၶႃႈ ၼႆႉၵေႃႈၶုၼ်သႃႇဢွင်ႇမိူၼ်ၼင်ႇၵၼ်ၶႃႈ။ မင်ႇၵလႃႇပႃႇၶျိၼ်း မင်ႇၵလႃႇပႃႇၶမႅၼ်ႇ မႃးတင်းၼမ်မိူဝ်ႈၼႆႉၼေႃႈ တၢင်းတႃႈၶီႈလဵၵ်း တၢင်း ဢၼ်ၼႆႉၶႃႈ ႁိမ်းႁွမ်းလၵ်းတႅင်ႇၼေႃႈ တီႈပိူၼ်ႈထွမ်ႇယိၼ်းၵူႈမိူဝ်ႈၵူႈဝၼ်း ယဝ်ႉၵေႃႈ တၢင်းတွင်ႇၵျီး တၢင်းမိူင်းၼၢႆး ပဵၼ်ဝႃႈပိူၼ်ႈသျႄးပၼ်ၵူႈမိူဝ်ႈၵူႈဝၼ်း တၢင်းၵဵင်းတုင်ပႃး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သမ်ႉၵၢင်ႉၶႄႇလူႇ တူၺ်းၵႂႃႇၼင်ႇ မတေၶျႃႉၵႄႇၵူႈ။ ၵၢၼ်ၸမႃး ၽိတ်းသူၼ်းၼႄႇ တူၺ်းယႃႇလႄႈ။ လႄႈပဵၼ်ယႃႇၸွႆႈၵႃႈလႄႈၼႄႇ ၸႂ်ၸဝ်ႈၵလီလူႇၼႃႇၸႂ် လႄႈယႃႇသီႇလူႇၵူၺ်းမတေတေႃႇ ၵူႈဝၼ်းၼႆႉလႄႈ သတိၶိတ်းၶိတ်း တၼ်ႇတယႃႇ သူးတွင်းၽေးပႃးသေ ၶျေးၵႂႃႇၵႃႈ ဝိၸိ ဝႃႈတီႈၺႃးတႃႇၶျေးပႃးသေ ပုတ်ႉထတၼ်ႇ ၼုတ်ႉၸၼ်ႇ ၸႃႇၵေႇလီ။ သမီးနဲ့ သမီးလေးရဲ့ ချစ်နေတဲ့နဲ့ ခွဲခဲ့ရပြီလေ။ မောင်ချစ်ရဲ့ ဆိုပါနဲ့လား သမီးနဲ့ သမီးလေးရဲ့ သံသရာ ဆုတောင်းပြည့်ပါစေ။ မြုံသူကတည်း ဒီဘဝဒီညသာ ရှိပါစေ။ ဗုဒ္ဓထံ နှုတ်ပန်ကြားခဲ့လေပြီ။ သံသရာ ဆုတောင်းပြည့်ပါစေ။ ရှေးဘဝက ဝိၸိ ဒီဘဝဒီညသာ ရှိပါစေ။ ဗုဒ္ဓထံ နှုတ်ပန်ကြားခဲ့ပြီ။ သမီးနဲ့ သမီးလေးရဲ့ ချစ်နေလျက်နဲ့ ခွဲခဲ့ရပြီလေ။ မောင်ချစ်ရဲ့ ဆိုပါနဲ့လား သမီးနဲ့ သမီးလေးရဲ့ သံသရာ ဆုတောင်းပြည့်ပါစေ။ မြုံသူကတည်း ဒီဘဝဒီညသာ ရှိပါစေ။ ဗုဒ္ဓထံ နှုတ်ပန်ကြားခဲ့လေပြီ။ ၸူမ်းတႄႉ တေၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ယႂ်ႇယႂ်ႇၼမ်ၼမ်ၶႃႈ။ ယွၼ်းၵူမ်ႈၵွမ်ႈၼွမ်းဝႆႈ ဝႆႈသႃမႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈမီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ မႄႈလဵင်ႉတၢင်းမႄႈသၢႆၶႃႈ ပေႃႈလဵင်ႉတၢင်းၵဵင်းႁၢႆး ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေ သိုဝ်ႉလူတ်ႉလႃးၵႃးၶီႇလႆႈ တေဢဝ်ၼႆၵႂႃႇၵေႃႈ ဝၼ်းမိူဝ်ႈၼႆႉ ပိူၼ်ႈၵႂႃႇမၢႆတွင်းဝႆႉယဝ်ႉၼေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 21 တၼင်းလႃး ဝၼ်းၸၼ်တီႈ 22 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼႆႉ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇ ဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇသြႃႇ သမႃးၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ။ ပႅၵ်ႉသမ်ႉဝႃႈ ၵႂၢင်ႈယႂ်ႇတၢၼ်ႇလႂ် ၵူၼ်းဢိပ်းၵူၼ်းၵိုၼ်းၼမ်တၢၼ်ႇလႂ် သေတႃႉၼႆၵေႃႈ ၵႂႃႇပုၵ်ႈၸေႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈၵိဝ်ႇပၢဝ်ႉၶႃႈ တီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈဝၢၼ်ႈလူင်ၼေႃႈ။ ပသိတ်ႉၵူမ်ႈလွႆး တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် ၵၼ်တေႃႇတေႃႇ ၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႂၢင်ႈၵႂၢင်ႈၵႃႈၵႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပသိတ်ႉၵူမ်ႈလွႆးၼႆႉ ၸိူဝ်းၸႃႉယူႇတၢင်းမႄႈၸၼ် ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ယူႇၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင် ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈမၢႆၽူင်းၶဝ်ႈၼမ်ၼႃႇၼႆလႄႈ ၵႂၢင်ႈၵႂၢင်ႈၵႃႈၵႃႈ မိူဝ်ႈၼႆႉ ၵၼ်တေႃႇတေႃႇ ပီႈၼွင်ႉသြႃႇသမႃး ၵူႈၸဝ်ႈၵူႈပႃးၶႃႈ။ ပေႃးပဵၼ်လိူၼ်ႁႃႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တီႈမၼ်းၵဵဝ်ႇလူၺ်ႈလွင်ႈၵၢၼ်သႃႇသၼႃႇ တႃႇပဵၼ်ၽွၼ်းလီတေႃႇၵူၼ်းၼႂ်းမိူင်းၶူင်းၵၢင်ၵမ်ႇၽႃႇ ၶိူဝ်းတႆးႁဝ်းၵေႃႈ ပွႆးသွၼ်ၼမ်ႉ ယဝ်ႉယႃႇၶႄႇၶျႃႇၵႂႃႇ ၵူၺ်းၼႃႇဝႃႈ တႃႇယွၼ်းၵၼ်ႇတေႃး တေႃႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈသြႃႇသမႃး ယဝ်ႉၵေႃႈ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵၼ်ႇတေႃးလႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းတီႈတေ ထိုင်လိူၼ်ႁႃႈလပ်း ပီႈၼွင်ႉႁဝ်းၶႃႈ ၵၼ်ႇတေႃးလႆႈယူႇၶႃႈ။ ယဝ်ႉၵေႃႈ သၢႆၶူၼ်ႁူဝ် တေသၢႆလႆႈထႅင်ႈပၢတ်ႈၼိုင်ႈၼၼ်ႉၵေႃႈ ၼႂ်းၽွင်းယၢမ်းလိူၼ်ႁႃႈလပ်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်း ၵူၺ်းၼႃႇဝႃႈ လွင်ႈၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈ လွင်ႈပွႆးလၢင်ႉၵျွင်းၼႄႇ ပွႆးၼူၽႆးၼႄႇ ၸႃႉၸိူဝ်းၼႆႉတႄႉ ပိူၼ်ႈလႄႇၵၼ်ၼႂ်းလိူၼ်ႁႃႈ ပိူၼ်ႈတေလႄႇၵၼ်ၼႂ်းလိူၼ်ႁူၵ်း ပီႈၼွင်ႉႁဝ်းၶႃႈၼေႃႈ။ တႃႇလၢင်ႉၵၢၼ်လၢင်ႉၵျွင်း ယဝ်ႉၵေႃႈ တႃႇယွၼ်းၼမ်ႉယွၼ်းၽူၼ် တီႈတေမီးပွႆးၼူၽႆးၵၼ် ပီႈၼွင်ႉႁဝ်းၶႃႈ။ ပွႆးလူႇၸဝ်ႈဝၢၼ်ႈၸဝ်ႈမိူင်းၼႄႇ ၶိုၼ်ႈၸဝ်ႈမိူင်းၼႄႇ ၸႃႉၸိူဝ်းၼႆႉ ပွႆးသွပ်ႇလိၵ်ႈၼႄႇ ပွႆးလူႇၶဝ်ႈတူမ်ႈလႅမ်ၼႄႇ ၸႃႉၸိူဝ်းၼႆႉတႄႉ တေပဵၼ်လိူၼ်ၸဵတ်း ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၸိူဝ်းၸႃႉတေၶုတ်းၼမ်ႉမေႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ တေၶုတ်းၼမ်ႉမေႃႇဝႃႈ တေတွၵ်ႇၼမ်ႉဢဝေႇၸီႇဝႃႈ ၸႃႉၸိူဝ်းၼႆႉ ၶႅၼ်းတေႃႈလႄႇၵၼ်ၼႂ်းလိူၼ်ႁူၵ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈလိူၼ်ႁူၵ်းၼႆႉ တႃၼမ်ႉမၼ်းယူႇလိုၵ်ႉ ပီႈၼွင်ႉႁဝ်းၶႃႈ။ ပေႃးမၼ်းယူႇလိုၵ်ႉယဝ်ႉၼႆၵေႃႈ ၼမ်ႉၼၼ်ႉ ႁဝ်းတေၸႂ်ႉလႆႈတင်းပီၶႃႈ။ ပေႃးႁဝ်းၵႂႃႇၶုတ်းၺႃးၶၢဝ်းႁိုဝ် မၼ်းၵေႃႈၸႂ်ႉလႆႈၸူဝ်ႈၵႅပ်ႉၸူဝ်ႈၵမ်း ၸႂ်ႉဢမ်ႇလႆႈတင်းပီ ပဵၼ်ၼင်ႇၼႆၶႃႈ။ ပဵၼ်ၽိင်ႈထုင်းတၢင်းႁၢင်ႈလီ ၵျၢင်ႉလီ ၵျၢင်ႉလီၵမ်လီၶိူဝ်းတႆး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းႁၢႆးၼေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇလႆႈ တီႈလဵၼ်ႇႁႃႈၸၵ်းသၢၼ်ၶႃႈ။ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေၵႂႃႇၵဵင်းမႆႇၼႆႉ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ။ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထၢပ်ႇၼၼ်ႉၼေႃႈ တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ပုၵ်ႈၸေႃႇတီႈၼၼ်ႈ တီႈလဵၼ်ႇႁႃႈၸၵ်းသၢၼ်ၶႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ်ႁႃႈမႂ်ႇ ဝၼ်းႁူဝ်ၶဝ်ႈ တေတေႃႉငိုၼ်းၶမ်းပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ႇငိုၼ်း တေသိုဝ်ႉသႅင်သိုဝ်ႉၶမ်း လူင်းဢလၢင်းထုၼ်းၵၼ်လႆႈ။ တေပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 21 တေပဵၼ်လိူၼ်ႁႃႈမႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ဢူဝ်း ဝၼ်းၼၼ်ႉပဵၼ်ဝၼ်းတဵမ်ဝၼ်းလူၼ်ႉ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ။ ၵၢင်ၼႂ်ၵေႃႈ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼၢႆႇ ၶႅမ်ႉလီၼႃႇၶႃႈ။ ၶိင်ႇၼၼ်ႉ ၽြႃးတီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႇႁူၵ်းထႅင်ႈ သိုဝ်ႉသတ်းမႃးလဵင်ႉၵေႃႈလႆႈလီ ငိူင်ႉဝႄႈပဵတ်း။ ယဝ်ႉၵေႃႈ ပေႃးပဵၼ်ဝၢႆးဝၼ်း 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ၶိင်ႇၼၼ်ႉလႆႈလီၼႃႇ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတေႃႉငိုၼ်းၶမ်းပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း တေသိုဝ်ႉတေၶၢႆ ၸႃႉၸိူဝ်းၼႆႉၼေႃႈ။ တႃႇယႃႉထူမ်ဝဵၵ်ႈ ၸွၼ်ႉၼႃးလိၼ် ႁဵတ်းၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 22 လိူၼ် 5 မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႉၼၼ်ႉၶႃႈ။ ဝၼ်းၼၼ်ႉပဵၼ်ဝၼ်းၽူႇမိပလေႃးယၢမ်း ၶိင်ႇၼႃႇလီႇၵွင်မွင်းယၢမ်း ၶိတ်ႉတူၵ်းသႂ်ႇၼင်ႇပၢတ်ႇ 13 ၽူႇမိပလေႃးယၢမ်း ဝၼ်းၼၼ်ႉၶႅမ်ႉလီၼႃႇၼေႃႈ။ ပေႃႈလဵင်ႉမႄႈလဵင်ႉ ၸိူဝ်းၸႃႉလႆႈသိုဝ်ႉတီႈၵၼ် ဝၼ်းမိူဝ်ႈၼႆႉ တီႈလႆႈတွင်ႈထၢမ်ၵၼ်ၶဝ်ႈမႃး ပီႈၼွင်ႉႁဝ်းၶႃႈၼေႃႈ။ ဝၼ်းထီႉ 21 လႄႈ 22 လဵင်ႉၸဝ်ႈတီႈၸဝ်ႈတၢင်းလႆႈ ၶၢႆႉတီႈယူႇတီႈၵိၼ်လႆႈလီ လူင်းၼႃႈၵၢၼ်မႂ်ႇၵေႃႈလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပၢႆးၼေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ လႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼႂ်းဝဵင်းမိူင်းမႄႈႁွင်ႈသွၼ် ႁိမ်းႁွမ်းၸၢၼ်းမိူင်း ၸႃႉၸိူဝ်းၼႆႉ မႃးတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈဢေႃႈ။ ၼႂ်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း မိူဝ်ႈၽုၵ်ႈလႆႈလိုဝ်ႈၵၢၼ်ဢေႃႈ ပေႃႈၸေးလေး တေၵႂႃႇပုၵ်ႈၸေႃႇမႃးဝႆႉ မိူဝ်ႈၽုၵ်ႈတေတႆႈၸွင်ႇလႆႈ မိူဝ်ႈၽုၵ်ႈဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ပီႈၼွင်ႉဝဵင်းလမ်းပၢင်းၼႆႉ ၼႂ်းဝဵင်းပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း မႃးတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းပၼ်ႁႅင်းၸႂ်တေႃႇ မၢဝ်ႇ တေဝႃႈမၢဝ်ႇထဝ်ႈၵေႃႈၸႂ်ႈယူႇၼေႃႈ ပီႈၼွင်ႉႁဝ်းၶႃႈ ပိူၼ်ႈယူႇၼႂ်းဝဵင်းၵဵင်းမႂ်ႇၼႆႉ တုၵ်းယွၼ်းၼမ်ႉၵႂၢမ်း ၶမ်းဢွၼ်ႇၸႂ်ၼမ် ၶွင်ၸၢႆးၶုၼ်သႃႇဢွင်ႇမႃး ၵမ်းတေၽုၺ်ႇပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်း မိူဝ်ႈပူၼ်ႉမႃး ဢူဝ်း လဵင်ႉဝူဝ်းလဵင်ႉၵႂၢႆးၶၢႆ ပေႃႈၸေးလေး ၵၢပ်ႈပၢၼ်ၼၼ်ႉ ပေႃႈၸေးလေးလၢတ်ႈပၼ်ယဝ်ႉ ႁဝ်းဢမ်ႇထွမ်ႇၵႂၢမ်းလူး ၵွပ်ႈပိူဝ်ႈသင်လႃႇ ဢဝ်လုၵ်ႈဢဝ်လၢင်းၽၢတ်ႇပေႃႈၽၢတ်ႇမႄႈ ဢဝ်ပေႃႈဢဝ်မႄႈလႆႈၽၢတ်ႇယၢၼ်လုၵ်ႈလၢင်းပိူၼ်ႈ ၵမ်းလိုၼ်းသုတ်းမႃး ႁဝ်းၵေႃႈဢမ်ႇမီးၵေႃႉႁၵ်ႉၵေႃႉတမ်းၸႂ် လုၵ်ႈလၢင်းလုၵ်ႈလၢၼ် တႃႇတီႈတေမႃးသိုပ်ႇသၢၼ်ဢဝ်ၶိူဝ်းပေႃႈၶိူဝ်းမႄႈ ၵေႃႈႁႃၵေႃႈဢမ်ႇလႆႈ ၵႂႃႇဢုပ်ႇၸွမ်းၵေႃႉလႂ် ဢဵၼ်းဢၢၼ်းတီႈတေဢဝ်ၵေႃႉလႂ် မႃးပဵၼ်မႄႈလုၵ်ႈဢွၼ်ႇ မႃးပဵၼ်မေး ၵေႃႈၺႃးၵူၼ်းၸႂ်ၼမ် မၼ်းဢုပ်ႇပဵၼ်ႁႃႈၵေႃႉ 10 ၵေႃႉ ပေႃႈၸေးလေး ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ဝူတ်ႈၵၢမ်ႇတၢင်းတီႈဢမ်ႇလီ ၼႂ်းပၢၼ်ပဵၼ်ၵူၼ်း ပေႃးႁဝ်းႁူႉၸၵ်းငိူင်ႉဝႄႈ ႁူႉၸၵ်းပိၵ်ႉသဵၼ်ႈတၢင်းတီႈၼၼ်ႈသေလႄႈ ပိၵ်ႉၽၵ်းတူတၢင်းတီႈတေႁဵတ်းႁႂ်ႈႁဝ်းလႆႈ ႁိူင်ႇၵိူင်ႇၵႂႃႇ မိူၵ်ႈလိူင်ႇၵႂႃႇ။ ၽၢႆႇၼိုင်ႈၵေႃႈ ၶတ်းၸႂ်ၽုၺ်ႇၽၵ်းတူသဵၼ်ႈတၢင်း တႃႇႁဝ်းတေလႆႈသၢင်ႈပႃႇရမီႇ ႁဵတ်းၽွၼ်းလီၼႂ်းပၢၼ်ၵူၼ်း။ ႁဝ်းလူဝ်ႇၵျၢမ်းမႃႇၶတ်းၸႂ် လူဝ်ႇမီးတၢင်းႁတ်းႁၢၼ်မၼ်ႈၵိုမ်း ယူႇၼႂ်းတၢင်းႁတ်းႁၢၼ် လွင်ႈၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမွင်ၵေႃႉဢမ်ႇပွင်ႇၸႅင်ႈလႅင်းလီ လွင်ႈဝူတ်ႈလွင်ႈၵၢမ်ႇၼႆလႄႈ မိူဝ်ႈပူၼ်ႉမႃး ၵိုင်ႉၵၢင်ႉလႃႈလီႁဵတ်းၵႂႃႇ ဢမ်ႇဝႃႈသတ်းသွင်တိၼ် သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း ၶတ်းၸႂ်ဢဝ်ပိူၼ်ႈလႆႈၽၢတ်ႇၵၼ် ပေႃႈမႄႈလႆႈၽၢတ်ႇယၢၼ်လုၵ်ႈလၢင်း လုၵ်ႈလၢင်းလႆႈၽၢတ်ႇယၢၼ်ပေႃႈမႄႈ မွင်ပွၵ်ႈၶၢႆဝူဝ်းၶၢႆၵႂၢႆးၵႂႃႇ တူဝ်တီႈပဵၼ်လုၵ်ႈၵေႃႈ ႁွင်ႉႁႆႈႁႃၽူႈပဵၼ်မႄႈ ၸွင်ႇယၢမ်ႈၺႃးႁိုဝ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တီႈပိူၼ်ႈယွၼ်းၵႂၢမ်းမႃးၼႆႉ ပိူၼ်ႈၺႃးမႃးဝႃႈ ပွင်ႇၸႅင်ႈလႅင်းလီၼႃႇဢေႃႈ ပေႃႈၸေးလေး ပၢၼ်ၵူၼ်း တေဢမ်ႇၶတ်းၸႂ်ႁဵတ်းထႅင်ႈဝႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉမၼ်းပဵၼ်ဝူတ်ႈပဵၼ်ၵၢမ်ႇၼႃႇ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈၶႃႈ ၽႂ်လႂ်ၶႆႈၵေႃႉၼၼ်ႉၵေႃႈၸဵဝ်းၺႃး ၽႂ်လႂ်ၵျိူဝ်းၸႃးၵေႃႉၼၼ်ႉၵေႃႈတေၸဵဝ်းဢွင်ႇ ၽႂ်လႂ်မီးတၢင်း သႅင်ၾႆးထွင်ႇပိူင်းပၼ်ၼႆၵေႃႈ ဢူဝ်း ပၢၼ်ပဵၼ်ၵူၼ်းၵေႃႈၼေႃႈ လဝ်းၵေႃႈလဝ်း ႁၢင်ႈလီၵေႃႈႁၢင်ႈလီ ၽွၼ်းလီၵေႃႈၼမ် တၢင်းၵျၢင်ႉၵမ်ၵေႃႈလီဝႃႈ မီးၽူဝ်တီႈလီဝႃႈ မေးတီႈလီဝႃႈ လုၵ်ႈလၢင်းတီႈလီဝႃႈ တၢင်းၶီယၢၼ် တၢင်းၽၢၼ်ယၢတ်ႇဝႃႈ တၢင်းၽၢၼ်ၵေႃႈၽၢတ်ႇဝႃႈ ၼမ်ႉယၢတ်ႇၽွၼ်းလီၵေႃႈ လႆႈမႃးၶွႆႈၸွႆႈႁႂ်ႈပၢၼ်ၵူၼ်း တဵမ်လူၺ်ႈဢၢႆႁွင်ႇဢၢႆႁိုၼ်း ဝၢႆႇၼႃႈၵႂႃႇတၢင်းလႂ်ၵေႃႈ ဢူဝ်း တဵမ်လူၺ်ႈလွင်ႈတၢင်းမဵတ်ႉတႃႇ ဢီးလူတေႃႇၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႆႈဢဝ်တၢင်းမၢၵ်ႈမီး ႁိူၼ်းဢုတ်ႇႁိူၼ်းတႅၵ်ႈ ၼမ်တူဝ်တဵမ်ဝဵင်း မႃးပဵၼ်တီႈတႅၵ်ႈတႅင်ႇၼိူင်း တၢင်းႁဵတ်းတၢင်းႁၢင်ႈသၢင်ႈပွင် ပိူၼ်ႈတေၽႂ်းတေထိူင်း ပိူၼ်ႈၵေႃႈယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလႆႈ ၵွပ်ႈသင်လႃႇ ၵွပ်ႈပိူဝ်ႈပွင်ႇၸႂ် ပွင်ႇၸႅင်ႈလႅင်းလီ ၼႂ်းၶေႃႈသိၼ် ၼႂ်းၶေႃႈသမႃႇထိ ၼႂ်းၶေႃႈပိင်ႇၺႃႇၼေႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၼႃႇ ပီႈၼွင်ႉႁဝ်းၶႃႈ မိူဝ်ႈလဵဝ် ႁူပ်ႉထူပ်းၺႃး လႆႈၵဵဝ်ႇၸႃးၵႂႃႇ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်းဝတ်ႉၽြႃးသိင် မႃးပုၵ်ႉၸေႃႇၵူဝ်းၵွႆႇတႆႇၵၼ်ၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇငိၼ်းၸွမ်းၵၼ်ၶႃႈ ၶႃႈမွၼ်ႇၸႂ်ၼမ်ၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ လႆႈမႂ်းၼၢင်း ယၢၼ်ၵႆႁိုင်ယဝ်ႉ မႃးႁူဝ်ၸႂ်လႆႈၸိုဝ်ႈ ယွၼ်ႉဢဝ်ၼမ်ႉတႃ ယွႆႈယွတ်ႈၸွမ်းၵႅမ်ႈ ၸႂ်ၵမ်းယႂ်ႇ ႁူဝ်ၸႂ်လဵဝ်ၵၼ် ဢႃႇ ပဵၼ်မႂ်းၼၢင်း တီႈၸႂ်ၵေႃႈမႂ်း မႃးႁူဝ်ၸႂ်ၸၢႆးပီႈ ဢၼ်ႁိုင်ၼၢၼ်းၶၢင်း တီႈဢွၵ်ႇယၢၼ်ၵႆ တႃႇတေလိုမ်းပႅတ်ႈ ႁူဝ်ၸႂ်လဵဝ်ၵၼ်။ ဢူဝ်း ယႃႇပေၼေႃး ပေမၵ်းၵေႃႈၵူဝ် မႂ်းၼၢင်းႁဵတ်းႁႂ်ႈပီႈ မိူဝ်ႈၼၼ်ႉႁဝ်းဢမ်ႇလိုမ်း မႂ်းၼၢင်းၸႂ်ၼၢင်း ဢေႃႈ ၸၢႆးႁူႉယဝ်ႉယၢမ်းလဵဝ် ၸႂ်မၼ်းယႃႇ ၵူဝ်ၸႂ်လမ် မိူၼ်ၼွင်ၶမ်းၼၼ်ႉၼႃႇ။ ၸႂ်ၵႅပ်ႈၼႅၼ်ႈ တီႈဢမ်ႇယုမ်ႇယဝ်ႉ တႃႇတေလိုမ်းပႅတ်ႈ ၶမ်းဢွၼ်ႇၸႂ်ၼႃႇ။ ဢူဝ်း ယႃႇပေၼေႃး ပေမၵ်းၵေႃႈၵူဝ် မႂ်းၼၢင်းႁဵတ်းႁႂ်ႈပီႈ မိူဝ်ႈၼၼ်ႉႁဝ်းယုမ်ႇ မႂ်းၼၢင်းၸႂ်ၼၢင်း ဢေႃႈ ၸၢႆးႁူႉယဝ်ႉယၢမ်းလဵဝ် ၶိုၼ်းယႃႇႁႂ်ႈမၼ်းယႃႇ ၵူဝ်ၸႂ်ၼမ် မိူၼ်ၼွင်ၶမ်းၼၼ်ႉၼႃႇ။ လူၵ်ႈၸႂ်ၵႅပ်ႈလႅၼ်ႈ တီႈဢမ်ႇယုမ်ႇယဝ်ႉ တႃႇတေလိုမ်းပႅတ်ႈ ၶမ်းဢွၼ်ႇၸႂ်ၼႃႇ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ ပီႈၼွင်ႉတၢင်းမိူင်းတႆး သျႄးပၼ်ၵူႈမိူဝ်ႈၵူႈဝၼ်း ဢမ်ႇလႆႈထွမ်ႇဝၼ်းလႂ် ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ပေႃႈၸေးလေး ၸူမ်းသိူဝ်းၼႃႇ ပီႈၼွင်ႉႁဝ်းၶႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ငဝ်းႁၢၵ်ႈၸိူဝ်ႉၸၢတ်ႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ယႃႇပေဝိၼ်ႇၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆးၼေႃႈ။ ၸွႆႈၵၼ်ဢုပ်ႇလၢတ်ႈ သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၵျၢင်ႉလီၵမ်လီၶိူဝ်းတႆး ယႃႇပေလႆႈဢဝ်လွင်ႈတိုၵ်းလွင်ႈယိုဝ်း ယႃႇပေလႆႈဢဝ်လွင်ႈႁႂ်ႈ ဢၼ်တၢင်ႇမဵဝ်းတီႈမၼ်း ႁဵတ်းႁႂ်ႈၵူၼ်းတႅၵ်ႇၽေတႅၵ်ႇယၢႆႈၵၼ်မႃး သုၵ်ႉယုင်ႈလွင်ႈၽိင်ႈထုင်းတၢင်းႁၢင်ႈလီၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် လၢႆးၶႃႈ မိူင်းၵိုင် ပုၵ်ႉၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း ဝဵင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မႃးပုၵ်ႉၸေႃႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 20 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ ပီႈၼွင်ႉတႆးႁဝ်း ပဵၼ်လိူၼ်ႁႃႈမႂ်ႇ ၶိုၼ်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးၶမ်းငူးယႂ်ႇ ၵေႃႉတီႈၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ်ၶႃႈ တီႈမီးၸေႇတီႇထၢတ်ႈမျၢတ်ႈ ယူႇတၢင်းလင်ၵျွင်း ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈၶႃႈ။ လိူၼ်ႁႃႈပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႇတေႇလႄႈၸၼေႇ ၸၼေႇလႄႈၵျႃႇတေႇ ၽတ်းလႄႈသဝ် သဝ်လႄႈၽတ်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်တႄႇၸႃႉ ႁဵတ်းႁႂ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းၵျႃႇတေႇလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ပေႃးပဵၼ်လိူၼ်ႁႃႈ ၵူၺ်းၼႃႇဝႃႈ ႁဝ်းပဵၼ်ၵူၼ်းသွင်လုၵ်ႈဝၼ်းၼႆႉ တၢၼ်ႇလီတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းလိူၼ်မူၼ်း ယႃႇပေလႆႈၵၢတ်ႇလႆႈၵျႃႉ ၼင်ႇႁိုဝ်ဢႃႇၼႃႇလိူၼ် တေဢမ်ႇၶီႇၼဵၵ်းတဵၵ်းတဵင် တေႃႇလုၵ်ႈဝၼ်းႁဝ်း ပဵၼ်ပုၼ်ႈၽွၼ်းလီၼႃႇ ၼင်ႇႁိုဝ်ႁဝ်းတေႁူပ်ႉထူပ်းတၢင်းႁိူဝ်ႈၽိူင်းသႂ်ၵႂႃႇၼႃႈ။ တၢင်းတီႈဢမ်ႇလီ မိူဝ်ႈၽုၵ်ႈတူၵ်းယူႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ၼၼ်ႉ ဢမ်ႇလီတေၸႃႉတေၼႃႈႁိူၼ်း တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ။ ၽီၵိၼ်ၵႆႇဢေႃႈ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဝၼ်းမိူဝ်ႈၽုၵ်ႈ ငိူင်ႉဝႄႈၶႃႈ ၸိူဝ်းၸႃႉတေၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉတႂ်ႈလိူၼ်မူၼ်း မိူဝ်ႈၽုၵ်ႈဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ လိူၼ်ႁႃႈတေၵႂႃႇမူၼ်းၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 23 ၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ၼႃႈၵၢၼ်ႁႂ်ႈၶိုၼ်ႈယႂ်ႇ ၼႃႈႁိူၼ်းႁႂ်ႈၵတ်းယဵၼ် ၽေးၶဵၼ်ၼၼ်ႉတလေး ႁႂ်ႈယူႇယၢၼ်ၵႆသေလႄႈ တၢင်းၵႂႃႇတၢင်းပႆ တၢင်းၼုင်ႈတၢင်းဝႆ တၢင်းၵိၼ်တၢင်းယမ်ႉ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ လီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။